မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 26 9 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းတႄႉ တေပဵၼ်ၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈ ၵမ်းသိုဝ်ႈၼႆၶႃႈၼေႃႈ။ ဢၼ်တီႈၼႂ်းၸႄႈဝဵင်းၵျွၵ်ႉမႄးႁဝ်းၶႃႈ ၵမ်းသိုဝ်ႈၼႆၶႃႈ။ တွင်ႈတၢင်းၸိူဝ်းၼႆႉၼႆႉ တေမီးၵေႃႉလႂ် ၽူႈဢွၼ်ႁူဝ် ၵတ်ႉၶႅၼ်ႇၵေႃႉလႂ် ၶဝ်ႈၵႂႃႇၵႄႈလိတ်ႈလႄႈ ၸွမ်းႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼႂ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉၼႆၶႃႈၼေႃႈ။ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႄႉ တီႈဢၼ်ပိုင်ႈဢိင်ၸႂ်ယႂ်ႇလႆႈၼၼ်ႉၼႆ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၼၼ်ႉ ဢမ်ႇမီးယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈ ၵူၼ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်းၼၼ်ႉ ဢၼ်ႁဝ်းၶႃႈ ဢမ်ႇၸႂ်ယႂ်ႇပိုင်ႈဢိင်လႆႈသင်ၼၼ်ႉ ၵူၺ်းၵႃႈသမ်ႉ လွင်ႈဢဝ်ၵိၼ်ယမ်ႉၶူဝ်းၶွင်လၢႆလႄႈ လွင်ႈလူလၢႆႁႅမ်တၢႆလႄႈ ၵဵပ်းသိုၵ်းၸိူဝ်းၼႆႉ သမ်ႉတိုၵ်ႉမီးယူႇတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈသင်ၼႆ ၶႃႈႁဝ်းၵေႃႈ ဢမ်ႇပႆႇႁူႉတီႈပွင်ႇမၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁူႉတီႈပွင်ႇမၼ်းလႄႈ ၶႂ်ႈဢွၵ်ႇမႃးယွၼ်းတွင်ႈထၢမ် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ပဵၼ်တပ်ႉသိုၵ်းတႆးႁဝ်းၶႃႈ ယူႇမိူင်းတႆးပွတ်းႁွင်ႇၼၼ်ႉ သူၸဝ်ႈတိုၵ်ႉႁဵတ်းသင်ယူႇၶႃႈ။ ၼႂ်းဝၼ်းမိူဝ်ႈၼႆႉ သူၸဝ်ႈတိုၵ်ႉလူဝ်ႇႁဵတ်းတႃႁဵတ်းတၢင်း လူဝ်ႇသိူဝ်ႇတႃႈသိူဝ်ႇတၢင်းလႄႈ လူဝ်ႇၶုတ်းႁႆႈၶုတ်းသူၼ် လူဝ်ႇထႆသူၼ်ထႆၼႃးၶႃႈႁႃႉၼႆ ၶႃႈႁဝ်းၵေႃႈ ဢမ်ႇပႆႇပွင်ႇၸႂ်လႄႈ ထၢမ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးႁဝ်းၶႃႈၼႆႉ ၵူၼ်းပၢႆႈၽေးၵေႃႈ ႁိူၼ်းယေးထုၵ်ႇပိူၼ်ႈယႃႉလူႉလႅဝ် လႄႈ ဢဝ်ၵိၼ်ၶွင်လၢႆ ဢၼ်ပဵၼ်ၵျွင်းမုၼ်ၸဝ်ႈတႆးႁဝ်းၶႃႈ ပိူၼ်ႈဢဝ်မၢၵ်ႇပွႆႇယႃႉၵွႆလႄႈ ၵူႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈလူႉလႆႈႁၢႆလႆႈတၢႆၵႂႃႇၼၼ်ႉၼႆႉ မၼ်းဢမ်ႇတိူဝ်ႉၸႂ် မၼ်းဢမ်ႇၸဵပ်းတီႈလႂ်သူသေဢိတ်းၶႃႈႁႃႉၼႆ ၸုမ်းယိပ်းၵွင်ႈၵၢင်ႇ ဢၼ်ပဵၼ်သိုၵ်းတႆးႁဝ်းၶႃႈ တေႁဵတ်းၼႆသေ ၵူမ်ႈၼႃႈ ႁဵတ်းၵူၼ်းႁူၼူၵ်ႇတႃဝွတ်ႇသေ ဢမ်ႇထွမ်ႇသဵင်ၶၢင်း ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တေလႆႈတူပ်းတၢင်းလႅပ်ႈၽိုတ်ႇၼၼ်ႉသေဢိတ်းယဝ်ႉၶႃႈၼႄႇ ၼႆဢၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ၸႂ်ဢမ်ႇလီၼႆၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၵူၼ်းမိူင်းၼႆႉ တေလႆႈႁဵတ်းၸိူင်ႉၼႆ ယူႇၵႂႃႇၵိၼ်ၵႂႃႇၸိူင်ႉၼႆၵူၺ်းၶႃႈၼႄႇ ၼႆၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈ ဢၼ်ဝႃႈၵၢၼ်လုၵ်ႉၽိုၼ်ႉၼႆႉ ၵၢၼ်လုၵ်ႉၽိုၼ်ႉၼႆႉ ပိူၼ်ႈႁဵတ်းပုၼ်ႈတႃႇသင်ၶႃႈ။ ပိူၼ်ႈႁဵတ်းပုၼ်ႈတႃႇ မုၵ်ႉၸုမ်းတူဝ်ၸဝ်ႈၵဝ်ႇႁႃႉ ဢမ်ႇၼၼ် ႁဵတ်းပုၼ်ႈတႃႇၵူၼ်းမိူင်းတင်းၼမ်ႁႃႉၼႆ ၵဝ်ၶႃႈၵေႃႈ ဢမ်ႇပွင်ႇၸႂ်လႄႈ ၶႂ်ႈထၢမ်တူၺ်း မုၵ်ႉၸုမ်း ဢၼ်ပဵၼ်သိုၵ်းတႆးႁဝ်းၶႃႈ မိူင်းတႆးပွတ်းႁွင်ႇ ဢၼ်လႆႈၵုမ်းၵမ်ဝႆႉ ၼႃႈတီႈမိူင်းတႆးပွတ်းႁွင်ႇ မိူဝ်ႈလဵဝ်ၼႆႉ ၵူၼ်းမိူင်းႁွင်ႉႁႆႈ လႆႈယၢပ်ႇလႄႈလႆႈၽိုတ်ႇ လွင်ႈတူၵ်းၵိၼ်းသုၵ်ႉႁူဝ်မႆႈၸႂ်လူင် ၵူႈလွင်ႈလွင်ႈၼႆႉ မၼ်းတူၵ်းယူႇတီႈမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉၶႃႈ။ တေၵိၼ်ၵေႃႈဢမ်ႇလႆႈ တေႁႆႈၵေႃႈၼမ်ႉတႃၼႆႉႁႅင်ႈယဝ်ႉၶႃႈ။ တေႁဵတ်းၸိူင်ႉႁိုဝ်ၶႃႈ။ တေလူဝ်ႇလႆႈၵၼ်ႈၸႂ်တၢႆၵႂႃႇၵေႃႈယဝ်ႉၶႃႈၼႄႇ။ ဢၼ်ၼႆႉၶႃႈဢေႃႈ ၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်သူၸဝ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵဵပ်းသိုၵ်း ပေႃးပိူၼ်ႈၵဵပ်းသိုၵ်းသူပၢႆႈ ဢၼ်ဝႃႈ ၵဵပ်းသိုၵ်းမႃးယဝ်ႉ ဢမ်ႇႁဵတ်းပၼ်ၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႆႉတေၵဵပ်းႁဵတ်းသင်မၼ်းၶႃႈသိုၵ်း။ သိုၵ်းၼႆႉ ပိူၼ်ႈတေလႆႈတိုၵ်းပႅတ်ႈၵူၼ်းမိူင်း ပိူၼ်ႈတေထၢင်ႇၽိတ်းၵူၼ်းမိူင်း ႁႂ်ႈႁႅမ်တၢႆၵူၼ်းမိူင်း လူလၢႆၵူၼ်းမိူင်း မတ်ႉၸွၵ်းပေႃႉထုပ်ႉၵူၼ်းမိူင်း ထၢင်ႇထိူမ်ၵူၼ်းမိူင်း ၸိူင်ႉၼႆၵူၺ်းၶႃႈၼႄႇ။ ဢၼ်သိုၵ်းလွႆ TNLA ၶဝ်ႁဵတ်းမိူၵ်ႈတေႃႇၸၢဝ်းတႆးႁဝ်းၶႃႈၼၼ်ႉ တွင်ႇသူၸဝ်ႈလႆႈတူၺ်း တွင်ႇသူၸဝ်ႈလႆႈႁၼ် ဝႃႈလႃႈၵေႃႈ တႃဝွတ်ႇႁူၼူၵ်ႇလႄႈ ဢမ်ႇလႆႈတူၺ်း ဢမ်ႇလႆႈထွမ်ႇၶႃႈႁႃႉတေႃႈ ဢၼ်ၼႆႉၶႃႈဢေႃႈ။ ပေႃးဝႃႈၵဝ်ၶႃႈဢွၵ်ႇမႃးလၢတ်ႈၼႆတႄႉ မၼ်းၵေႃႈတေၵႂႃႇတိူဝ်ႉၸႂ်သူၸဝ်ႈယူႇၶႃႈၼေႃႈ။ ၵူၺ်းၵႃႈယွၼ်းၼွမ်းၶႃႈ ဢမ်ႇၸၢင်ႈႁဵတ်းႁိုဝ်ၵႃႈလႆႈလၢတ်ႈၶႃႈ။ ၵွပ်ႈပိူဝ်ႈၵူၼ်းမိူင်းတႆးႁဝ်းၶႃႈတုၵ်ႉၶ ၵူၼ်းမိူင်းတႆးႁဝ်းၶႃႈယၢပ်ႇၽိုတ်ႇ ၵူၼ်းမိူင်းတႆးႁဝ်းၶႃႈၵိၼ်းၸႂ် ၵွပ်ႈပိူဝ်ႈလႆႈမႆႈလႆႈလိူတ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸၢင်ႈမိုၼ်းတႃႁၼ်ၽႂ်ယဝ်ႉၶႃႈ။ ၸုမ်းသိုၵ်းလွႆ TNLA ၵေႃႈမိူၵ်ႈ သိုၵ်းမၢၼ်ႈၵေႃႈမိူၵ်ႈ သိုၵ်း SSPP ၶူဝ်းၶဵဝ်ႁဝ်းၵေႃႈတိူၵ်ႈ ၼႂ်းဝၼ်းမိူဝ်ႈၼႆႉ တေၵႂႃႇပိုင်ႈဢိင်ၸုမ်းလႂ်ၶႃႈၼႆႉ။ ဢၼ်ဝႃႈၵျွၼ်းၵိၼ်ၶဝ်ႈတႆး ဢၼ်ဝႃႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းတႆး လႄႈ ၵဵပ်းသိုၵ်းတႆးယူႇၼၼ်ႉ သမ်ႉပဵၼ်ၸုမ်းလႂ်ၶႃႈ။ ဢၼ်ၼႆႉၶႃႈဢေႃႈ ၶႃႈၶႂ်ႈႁူႉ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တီႈလုၵ်ႉၽိုၼ်ႉမႃး ယၢပ်ႇၽိုတ်ႇမႃး တုၵ်ႉၶမႃး ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ယွၼ်ႉဝႃႈ ၵူၼ်းမိူင်းတႆးပွတ်းႁွင်ႇ လႆႈပၢႆႈ လႆႈႁၢၼ်း ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်လူင်ၽႂ် မိူဝ်ႈပၢၼ် ပီ 2015 တေႃႇထိုင်ပီ 2023 ၼႆႉ ပဵၼ်ၽႅၼ်ၵၢၼ် ဢၢႆႈႁူဝ်တိုၼ်ႈ ဢၢႆႈဢွၵ်းဢေႇၼၼ်ႉၶႃႈၼေႃႈ။ ႁဝ်းဝႃႈတႄႉ ဢွၵ်းမၼ်းၼမ်ၼၼ်ႉၶႃႈၼႃႇ၊ မၼ်းမီးတၢင်းဝူၼ်ႉတၢင်းၸဵၼ်းၸႃးသင်။ ထိုင်မႃးယၢမ်းလဵဝ်ၼႆႉ ပီ 2024 ထိုင်မႃးပီ 2025 ၼႆႉ ၵူၼ်းမိူင်းႁဝ်းၶႃႈ ပွတ်းႁွင်ႇၼႆႉ ပဵၼ်ၼမ်ႉႁူၼမ်ႉတႃ လႆႈမႆႈ လႆႈႁွင်ႉ လႆႈႁႆႈ။ လုၵ်ႈယိင်းၼၢင်းသၢဝ်ၵေႃႈ လႆႈၵႂႃႇသွၼ်ၵၢၼ်သိုၵ်း၊ ၵႂႃႇသွၼ်ၵၢၼ်သိုၵ်း ဢမ်ႇတၼ်းၵႃႈႁိုဝ် ဢဝ်ၵႂႃႇႁဵတ်းမေးၼွႆႉမေးၼၢင်း ၸႃႉၵႂႃႇၸိူဝ်းၼႆႉ ပိူၼ်ႈတိုၵ်ႉႁွင်ႉဝႃႈပဵၼ်ၵူၼ်းယူႇၶႃႈႁႃႉ။ ၸႃႉၼႆႉ ပိူၼ်ႈတိုၵ်ႉႁွင်ႉဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈယူႇၶႃႈႁႃႉ၊ တိုၵ်ႉႁတ်းလၢတ်ႈယူႇၶႃႈႁႃႉ ႁဵတ်းၵၢၼ်တႃႇဝၢၼ်ႈမိူင်း ဢၼ်ၼႆႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၶႂ်ႈပိုင်ႈဢိင်တုၵ်းယွၼ်း ဢၼ်ၸုမ်းသိုၵ်း SSPP ၶူဝ်းၶဵဝ် ဢၼ်ယူႇဝႆႉၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဢၼ်ဝႃႈၼႃႈတီႈသူၸဝ်ႈဢုပ်ႉပိူင်ႇ လႄႈ ၸွႆႈၵႂႃႇၵႅတ်ႇၶႄႁႄႉၵင်ႈပၼ် ဢမ်ႇလႆႈၵႂႃႇၶႄပၼ်တူဝ်ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ၵႂႃႇၸွမ်းၵႅတ်ႇၶႄပၼ်ႁိူၼ်းယေး လႄႈ ဢုၵ်ႉၸႃႇပဵတ်ႉၸေး မိူၼ်ၸိူင်ႉၼင်ႇ ၵျွင်းမုၼ်ၸဝ်ႈတႆး ႁိူၼ်းတႆးၸိူဝ်းၼႆႉ ပိူၼ်ႈဢဝ်မၢၵ်ႇပွႆႇသႂ်ႇၼၼ်ႉၼႆႉ ပေႃးၶဝ်ႈဝဵင်းဢွၵ်ႇဝဵင်း သမ်ႉဝႃႈဢုပ်ႇမၢၼ်ႈလႆႈ ႁဵတ်းသင်လႄႈ မိူင်းတႆးပွတ်းႁွင်ႇ ဢၼ်တီႈဢုပ်ႉပိူင်ႇလႄႈ ၵုမ်းၵမ်ဝႆႉၼၼ်ႉ ဢုပ်ႇလႄႈ လၢတ်ႈလႄႈမၢၼ်ႈ ဢၼ်ၼႆႉဢမ်ႇၸႂ်ႈဝၢၼ်ႈလွႆ ဢၼ်တီႈၼႆႈဢမ်ႇပဵၼ်ႁိူၼ်းလွႆ ၵႃႈၼႆႉဢမ်ႇၸႂ်ႈၵျွင်းလွႆ ယႃႇပေႁဵတ်းလႄႈ ပဵၼ်တႆးႁဝ်းၼႆႉ ၸွင်ႇႁတ်းၶႃႈၼႆႉ သိူဝ်ထႅၼ်းသိူဝ်ထဝ်ႈ ယွၼ်းၵိၼ်ၶဝ်ႈၵူၼ်းမိူင်း တေႃႇပေႃးတေတၢႆဢေႃႈ ဢမ်ႇၶႂ်ႈႁဵတ်းသင်ပၼ်တႃႇၵူၼ်းမိူင်းၶႃႈ။ မၼ်းတေႁိုဝ်ၶႂ်ႈႁဵတ်းပၼ်တႃႇၵူၼ်းမိူင်းတႆး ၵွပ်ႈပိူဝ်ႈဝႃႈ ပေႃႈမၼ်းဢမ်ႇၸႂ်ႈတႆးၶႃႈလႄႈ မႄႈမၼ်းပဵၼ်တႆးသေတႃႉ ပေႃႈမၼ်းဢမ်ႇၸႂ်ႈတႆး။ ၼႂ်းဝၼ်းမိူဝ်ႈၼႆႉ လုၵ်ႈၶူၺ်မၼ်းၵေႃႈပဵၼ်သိုၵ်းမၢၼ်ႈ လုၵ်ႈယိင်းမၼ်းၵေႃႈၵႂႃႇဢဝ်ၽူဝ်မၢၼ်ႈ။ ဢၼ်တီႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶဝ်ႁဵတ်းၸိူင်ႉႁိုဝ်ၶႃႈ ၶဝ်ႁဵတ်းၸိူင်ႉႁိုဝ် ၶဝ်ႁဵတ်းၸိူင်ႉႁိုဝ်ႁႃႉ။ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်တႄႉ တီႈဢၼ်ၵဝ်ၶႃႈဢွၵ်ႇမႃးၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈဢွၵ်ႇမႃးႁႂ်ႈမၼ်းမီးလွင်ႈၽိတ်းၸႂ် ႁႂ်ႈမီးလွင်ႈတိူဝ်ႉၸႂ်တီႈၵၼ်ၸႂ်ႈၶႃႈ။ ၵူၼ်းမိူင်းဢၼ်ဢွၵ်ႇမႃးတုၵ်းယွၼ်းလႄႈ ၶႂ်ႈႁႂ်ႈ SSPP ၶူဝ်းၶဵဝ်ၶႃႈ ဢဝ်ဢယေးပၼ် မိူၼ်ၸိူင်ႉၼင်ႇဝႃႈ မိူင်းတႆးပွတ်းႁွင်ႇ ပေႃးဝႃႈ RCSS ဢမ်ႇယူႇမိူင်းတႆးပွတ်းႁွင်ႇ ႁဝ်းၵေႃႈတေဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆ မိူဝ်ႈပၢၼ်ၼၼ်ႉ ၵႂၢမ်းၼႆႉ ယႃႇလၢတ်ႈႁႂ်ႈမၼ်းဢွၵ်ႇမိူၼ်ၸိူင်ႉၼင်ႇ ႁဝ်းတူတ်းပႅတ်ႈၼၼ်ႉၶႃႈၼႃႇ။ သူပ်းၵူၼ်းလူင်ၼိုင်ႈၵေႃႉၼႆႉ သူပ်းမၼ်းၼႆႉ ပေႃးဢွၵ်ႇမႃးဢၢႆမိူၼ်ၸိူင်ႉၼင်ႇ တူတ်းၼိုင်ႈဝႆႉ တေမီးၵႃႈၶၼ်ဢီႈသင်ၶႃႈလႃႇ။ ဢၼ်ၼႆႉၶႃႈၼႃႇ မၼ်းမီးၵႃႈၶၼ်သင်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၵဝ်ၶႃႈလၢတ်ႈဢွၵ်ႇမႃးၼႆႉၼႆႉ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၵႂႃႇၸိူင်ႉႁိုဝ် ယၢပ်ႇၸႂ်ၸွမ်းၸိူင်ႉႁိုဝ် ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလႆႈႁၼ်ၼႂ်းၶၢဝ်ႇၽၢႆႇတႆး တႅမ်ႈလၢတ်ႈဝႆႉၼၼ်ႉ ဢၼ်ၼႆႉၵေႃႈ ၵႆႇၽေး ႁႆႈဝႄႈၽေး ပေႃးပဵၼ်မႃး မၼ်းယၢပ်ႇ ဢမ်ႇမီးၽႂ်ဢဝ်ပုၼ်ႈၽွၼ်းပၼ်ႁဝ်းလႆႈ လိူဝ်သေဝႃႈ ယွၼ်းသူးပၼ် ႁႂ်ႈႁွတ်ႈတီႈၵတ်းယဵၼ်သေၵမ်း။ ဢွင်ႈတီႈပဵၼ်တၢႆ ဝၢၼ်ႈၼႃးဢၢႆႈၶၢၼ်ႉ တူင်ႇဝဵင်းၵျွၵ်ႉမႄး မိူဝ်ႈၼႂ်းဝၼ်းထီႉ 24 9 လိူၼ် ပီ 2025 ၸဝ်ႈသၢင်ႇ မုၼ်ၸၢင်းလႄႈ ၽၵ်းၵႃႇၵူၼ်းမိူင်း လႆႈလူႉႁၢႆတၢႆၵႂႃႇ ႁၼ်ယဝ်ႉ ပဵၼ်ဢၼ်လီမႆႈၸႂ် ၸဵပ်းၸႂ်တႄႉတႄႉၶႃႈၼႃႇ။ ပဵၼ်ဢၼ်လီမႆႈၸႂ် ၸဵပ်းၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႆႈၸႂ်လႄႈ လီၸဵပ်းၸႂ်တႄႉတႄႉၼၼ်ႉ ပဵၼ်ယွၼ်ႉဝႃႈ ၽႂ်ႁဵတ်းပဵၼ်မႃးလႃႇ မိူင်းတႆးပွတ်းႁွင်ႇ၊ ၽႂ်ႁဵတ်းပဵၼ်မႃးလႄႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းၼၼ်ႉ လႆႈပဵၼ်ၼမ်ႉႁူၼမ်ႉတႃၶႃႈလႃႇ ၼႂ်းဝၼ်းမိူဝ်ႈၼႆႉ။ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ မၼ်းပဵၼ်ယွၼ်ႉသင်လႃႇၼႆ သူၸဝ်ႈၵေႃႈ တိုၼ်းတေလႆႈထွမ်ႇလႆႈငိၼ်းယူႇ မိူဝ်ႈၵႃႈပူၼ်ႉမႃးၼၼ်ႉ။ ဢမ်ႇၸႂ်ႈဝႃႈ ၵဝ်ၶႃႈဢဝ်ၵႂၢမ်းၵဝ်ႇၶိုၼ်းမႃးၶူၼ်ႉ။ ပေႃးဝႃႈ ၶႂ်ႈဢဝ်ၵႂၢမ်းၵဝ်ႇၶိုၼ်းမႃးၶူၼ်ႉၼႆ မၼ်းၵေႃႈတေဢမ်ႇယဝ်ႉလႆႈ။ ၵူၺ်းၵႃႈ ဢၼ်ၵဝ်ၶႃႈၶိုၼ်းဢဝ်ၵႂၢမ်းၵဝ်ႇဢၼ်ၼႆႉမႃးလၢတ်ႈၼႆႉ ၼႃႈတီႈပွတ်းႁွင်ႇၼႆႉ RCSS ဢမ်ႇယဝ်ႉ ႁဵတ်းသင်လႄႈ SSPP ႁဝ်းၶႃႈ ဢမ်ႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႆႈဢိတ်းၶႃႈလႃႇ။ တီႈလႂ်ၵူၼ်းမိူင်းယူႇလႆႈၵေႃႈ သူၵေႃႈယူႇလႆႈ၊ တီႈလႂ်ၵူၼ်းမိူင်းယူႇဢမ်ႇလႆႈၵေႃႈ သူၵေႃႈယူႇဢမ်ႇလႆႈ။ ဢၼ်ၼႆႉ ပွင်ႇဝႃႈ သူပႂ်ႉၵဵပ်းၵိၼ်ၶဝ်ႈၵူၼ်းမိူင်း ယွၼ်းၵိၼ်ငိုၼ်းၵူၼ်းမိူင်း ဢဝ်လွင်ႈတၢင်းတုၵ်ႉၶၼႆႉ ပူဝ်ႉပၼ်ၵူၼ်းမိူင်းၵူၺ်းၶႃႈယဝ်ႉၼႆ။ ပေႃးတေထၢမ်ဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇလွတ်ႈလႅဝ်း ႁဵတ်းၵၢၼ်တႃႇၵူၼ်းတင်းၼမ် သူတေလၢတ်ႈၸိူင်ႉႁိုဝ်ၶႃႈ။ ပေႃးဢၼ်ၵဝ်ၶႃႈလၢတ်ႈမႃးၼႆႉ တွင်းၸႂ်လွင်ႈတႄႉၼႆ သူၶိုၼ်းဝူၼ်ႉတူၺ်း။ တီႈလႂ်ၵူၼ်းမိူင်းဢမ်ႇယူႇ သူၵေႃႈဢမ်ႇႁတ်းယူႇ၊ တီႈလႂ်ၵူၼ်းမိူင်းဢမ်ႇႁွတ်ႈ သူၵေႃႈဢမ်ႇႁတ်းၼႃႇၵႂႃႇပႂ်ႉ၊ တီႈလႂ်ၵူၼ်းမိူင်းပၢႆႈၽေး သူၵေႃႈဢွၼ်ၵၼ်ပၢႆႈၽေးၸွမ်းၵူၼ်းမိူင်း။ ပေႃးလူဝ်ႇသမ်ႉဝႃႈ လူဝ်ႇလႆႈၵဵပ်းၶွၼ်ႇဢၼ်ၼၼ်ႉဢေႃႈ၊ ၵဵပ်းၶွၼ်ႇဢၼ်ၼႆႉဢေႃႈ၊ ယွၼ်းၶဝ်ႈၵႃႈၼႆႉဢေႃႈ၊ ယွၼ်းသိုၵ်းၵႃႈၼႆႉဢေႃႈ၊ တေဢဝ်ႁဵတ်းသင်ၼၼ်ႉ၊ တေဢဝ်ႁဵတ်းသင်။ ပႅၵ်ႇၵွင်ႈႁေ ၶၢၼ်ႉႁဵတ်းၵၢၼ်ႁေ လူဝ်ႇလႆႈၵိၼ်ၵူၺ်းၼႆ။ ပေႃးတေဝႃႈၼႆ သူၵေႃႈသမ်ႉတေၽိတ်းၸႂ်ၶႃႈၼေႃႈ။ ၵူၺ်းၵႃႈ လီလႆႈဝူၼ်ႉတူၺ်း ၸဵၼ်းၸႃးတူၺ်း ၵႆၵႆ တီႈဢၼ်ၵဝ်ၶႃႈ ပဵၼ်သူပ်းပဵၼ်သဵင် ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်း တင်းၼမ်ၶႃႈဢေႃႈ ၼႃႈ။ ပေႃးဝႃႈ သူၸဝ်ႈဢမ်ႇယုမ်ႇၼႆ ၶိုၼ်းၵႂႃႇထတ်းတူၺ်းလႄႈ လွင်ႈဢၼ်ပဵၼ်တႄႉမီးတႄႉၼၼ်ႉၼႆ။ ပေႃးထၢၼ်ႈသူၸဝ်ႈႁၢႆႉ ပေႃးသူၸဝ်ႈဢၢၼ်းဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ၵူၼ်းမိူင်းယူႇဢမ်ႇလႆႈ ၵူၼ်းမိူင်းၵူဝ်မၢၵ်ႇလူင်းမႃးတူၵ်းသႂ်ႇၼႆ မိူၼ်ၸိူင်ႉသူၼၼ်ႉ ၸွမ်းဝၢၼ်ႈၸွမ်းၵျွင်း ၸွမ်းဢၼ်ၼၼ်ႉၼၼ်ႉ ၵႂႃႇပႂ်ႉဢဝ်ႁူမ်ႇလူမ်ႈပၼ်ၼႆ။ သိုၵ်းၸုမ်းလႂ်ၶဝ်ႈမႃး ဢၼ်ၼႆႉပဵၼ်ႁဝ်းဢိူဝ်ႈၼႆ ဢလၢမ်ႇတႆႈပၵ်းပၼ်ၼႆ တီႈၼႃႈဝၢၼ်ႈၼၼ်ႉၼႆ သူယႃႇမႃးႁဵတ်း။ ဢၼ်ၼႆႉပဵၼ်တႆးဢိူဝ်ႈ ဢမ်ႇၸႂ်ႈသိုၵ်းလွႆ ၸၢမ်းတူၺ်းၶႃႈလႄႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ၸွင်ႇသူတေၸဝ်ႈတေႁတ်းႁဵတ်း ဢမ်ႇၶႃႈ။ ၵဝ်ၶႃႈႁၼ်ထိုင်ဝႃႈ ႁူဝ်ပၢၵ်ႇတဵမ်ၼၼ်ႉ သူၸဝ်ႈတိုၼ်းဢမ်ႇႁတ်း ၼႃႈ။ ပေႃးဝႃႈယိၼ်းၶၢဝ်ႇဝႃႈ မၢၼ်ႈတေဢဝ်မႃးမၢၵ်ႇပွႆႇတီႈၼၼ်ႈတီႈၼႆႈ ပေႃးၶႅပ်းတိၼ်ၼမ်ႉတၼ်းလႆႈယူႇ မၢင်ၵေႃႉၼႆႉ ဢမ်ႇၸႂ်ႈဝႃႈထၢင်ႇတႄႉၶႃႈၼႃႈ ပဵၼ်လွင်ႈတႄႉၶႃႈဢေႃႈ။ ယီႈၸဵပ်းၸႂ်ၶႃႈဢေႃႈ။ ၸွင်ႇလီၸဵပ်းၸႂ်ၶႃႈၼႆႉ။ လူင်းမႃးပွတ်းၸၢၼ်းၵေႃႈ မႃးၵဝ်းထႅင်ႈပွတ်းၸၢၼ်း၊ ယူႇမိူင်းတႆးပွတ်းႁွင်ႇ ႁဵတ်းႁႂ်ႈမိူင်းတႆးႁၢမ်းယဝ်ႉ၊ မႃးၵဝ်းထႅင်ႈမိူင်းတႆးပွတ်းၸၢၼ်း ၼင်ႇႁိုဝ်မိူင်းတႆးၼၼ်ႉတေႁၢမ်း။ မိူင်းတႆးတေႁၢမ်းၼၼ်ႉ ၶတ်းၸႂ်တႄႉတႄႉဝႃႈဝႃႈႁႃႉ။ ဢၼ်ၼႆႉၵေႃႈ တေဢဝ်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 9 လိူၼ် ပီ 2025 ၼၼ်ႉ။ ဢၼ်ၼႆႉၵေႃႈ ထွမ်ႇတူၺ်းလီလီၶႃႈၼႃႈ သိုၵ်းၶူဝ်းၶဵဝ် SSPP သူၸဝ်ႈထွမ်ႇတူၺ်းလီလီ ၶၢဝ်ႇဢၼ်ၼႆႉ ၼႃႈတီႈသူၸဝ်ႈၵုမ်းၵမ်ႁႃႉ ဢမ်ႇၼၼ် ပဵၼ်ၼႂ်းၼႃႈတီႈသူ လူဝ်ႇလႆႈတဵၵ်းဢထမ်ႇမ ယွၼ်းၵိၼ်ႁႃႉၼႆ ထွမ်ႇတူၺ်းလီလီၶႃႈ လွင်ႈၼႆႉ။ TNLA သိုၵ်းလွႆ TNLA တီႉၺွပ်းၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး ထႅင်ႈ 10 ၵေႃႉ ဢၢင်ႈဝႃႈပဵၼ်ၸွပ်ႇၶၢဝ်ႇ လႄႈ ပဵၼ်သၢႆလပ်ႉသိုၵ်းမၢၼ်ႈ သူင်ႇမႃး ဝၼ်းထီႉ 25 9 လိူၼ် ပီ 2025 ၶိုဝ်းလိူၼ် တီႈၼႂ်းၸႄႈဝဵင်းၵျွၵ်ႉမႄး လႄႈ ၸႄႈဝဵင်းသီႇပေႃႉ ဢၼ်တပ်ႉသိုၵ်းလွႆ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ၽၢႆႇပလိၵ်ႈ တပ်ႉသိုၵ်းလွႆ TNLA လႆႈၵူတ်ႇထတ်းတီႉၺွပ်းဝႆႉ ၵူၼ်းမိူင်းထႅင်ႈ 10 ၵေႃႉသေ ဢၢင်ႈလၢတ်ႈဝႃႈ ပဵၼ်သၢႆလပ်ႉ လႄႈ ၸုမ်းၸွပ်ႇၶၢဝ်ႇ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ၸဝ်ႈၼႃႈတီႈပလိၵ်ႈသိုၵ်းလွႆ TNLA ဝဵင်းသီႇပေႃႉ ၵေႃႉၼိုင်ႈ လၢတ်ႈၼႄ တီႈသိုဝ်ႇၶၢဝ်ႇပလွင်ၶဝ်ဝႃႈ ၵူၼ်းၸိူဝ်းၼႆႉ ႁဝ်းၶႃႈ တီႉၺွပ်းလႆႈ ၽွင်းႁဝ်းလူင်းၵူတ်ႇထတ်း လႄႈ လဵပ်ႈယၢမ်း တီႈၸိူဝ်း ႁူင်းလိုဝ်ႈသဝ်း ၵျွင်းမုၼ်ၸဝ်ႈ လႄႈ တီႈဢၼ်ထၢင်ႇထိူမ် ၵူႈတီႈၸိူဝ်းၼၼ်ႉၵေႃႈ ၸိူဝ်းၼၼ်ႉဢေႃႈ ၼႆယဝ်ႉ။ ၸုမ်းသၢႆလပ်ႉ ဢမ်ႇၼၼ် ၸုမ်းၸွပ်ႇၶၢဝ်ႇ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပိူင်လူင်မၼ်းတႄႉ တီႉၺွပ်းၸိူဝ်းၶဝ် ၽွင်းၶဝ်တူင်ႉၼိုင် တီႈဝဵင်းၵျွၵ်ႉမႄး ဢၼ်ပဵၼ်ပၢင်တိုၵ်း ႁၢဝ်ႈႁႅင်းဝႆႉၼၼ်ႉ ၵမ်ႈပႃႈၼမ်ၼႆ ပလိၵ်ႈလွႆ TNLA လၢတ်ႈၼႄ တီႈသိုဝ်ႇၶၢဝ်ႇပလွင်ၶဝ် ၼင်ႇၼႆ။ သၢႆလပ်ႉ ဢမ်ႇၼၼ် ၽၢႆႇၸွပ်ႇၶၢဝ်ႇ ဢၼ်ၺႃးတီႉၺွပ်းလႆႈၼၼ်ႉ လၢတ်ႈၼႄဝႃႈ ယိူင်းဢၢၼ်းတႃႇသိမ်း ဢဝ်ၶိုၼ်းဝဵင်း ဢၼ် TNLA ၵုမ်းၵမ်ၼၼ်ႉလႄႈ ၶဝ်လုၵ်ႉတီႈလႃႈသဵဝ်ႈ သူင်ႇႁႅင်းသိုၵ်း ၼပ်ႉႁူဝ်ပၢၵ်ႇ ၵႂႃႇၸွပ်ႇတူၺ်း တီႈၼႂ်းဝဵင်းၵျွၵ်ႉမႄး လႄႈ သီႇပေႃႉ ဝႃႈၼႆ။ သၢႆလပ်ႉ လႄႈ ၽၢႆႇၸွပ်ႇၶၢဝ်ႇသိုၵ်းမၢၼ်ႈၶဝ် ၵႂႃႇၼၼ်ႉ ဝဵင်းၵျွၵ်ႉမႄး လႄႈ ဝဵင်းသီႇပေႃႉ လႅၵ်ႈလၢႆႈႁဵတ်းပဵၼ် ၵူၼ်းဢႅဝ်ႇလႄႇ ၵူၼ်းၵႃႉ ၵူၼ်းႁေႃႈၵႃး ၵူၼ်းႁွင်ႉၾူၼ်း ၸိူဝ်းၼႆႉ လႆႈႁၼ်ၽၢႆႇၶၢဝ်ႇသိုၵ်းလွႆ TNLA ၶဝ်ဢွၵ်ႇၼႄဝႆႉ ၼႂ်းဝၼ်းထီႉ 25 9 လိူၼ် ပီ 2025 မိူဝ်ႈၼႆႉ မိူဝ်ႈဝႃးၼႆႉ ၼင်ႇၼႆ။ ၸဝ်ႈၼႃႈတီႈၽၢႆႇၸွပ်ႇၶၢဝ်ႇၶဝ်လၢတ်ႈဝႃႈ ၶဝ်ၵဵပ်းၶေႃႈမုၼ်းသိုၵ်း TNLA မိူၼ်ၼင်ႇလွင်ႈဢဵၼ်ႁႅင်းသိုၵ်း လွင်ႈၶိူင်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း လွင်ႈသဵၼ်ႈတၢင်းၵၢၼ်တေႃႉသူင်ႇလႄႈ ပၼ်ၶဝ်ပဝ်ႉမၢႆတႃႇဢဝ်ႁိူဝ်းမိၼ်ပွႆႇသႂ်ႇ ၸိူဝ်းၼႆႉၼႆယဝ်ႉ။ ပလိၵ်ႈသိုၵ်းပလွင် TNLA ၶဝ် လႆႈထတ်းထၢမ်ၵူၼ်းမိူင်းၼႂ်းပိုၼ်ႉတီႈ တႃႇတီႉၺွပ်းလႆႈ ၸဝ်ႈၼႃႈတီႈၽၢႆႇၸွပ်ႇၶၢဝ်ႇၶဝ် ၶၢဝ်းတၢင်း 24 ၸူဝ်ႈမူင်းသေ ၵူၼ်းၸိူဝ်းဢၼ်ထတ်းထၢမ်ယဝ်ႉၼၼ်ႉ လႆႈပွႆႇပၼ်ၶိုၼ်း 30 ၵေႃႉပၢႆယဝ်ႉသေတႃႉ ပလွင် ပလိၵ်ႈသိုၵ်း ယွၼ်းၼွမ်းၶႃႈ ပလိၵ်ႈ TNLA ၶဝ်လၢတ်ႈဝႃႈ ၵူၼ်းၸိူဝ်းဢၼ်တိုၵ်ႉတၢင်ႇထၢင်ႇထိူမ်ဝႃႈ ပဵၼ်ၵူၼ်းပၼ်ၶၢဝ်ႇသိုၵ်းမၢၼ်ႈၸိူဝ်းၼၼ်ႉ တိုၵ်ႉၵုမ်းၶင်ဝႆႉယူႇၼႆယဝ်ႉ။ တီႈဢဝ်ႁူဝ်လိူၼ်ၼႆႉမႃးတေႃႇထိုင်ယၢမ်းလဵဝ် သိုၵ်းပလွင် TNLA ၶဝ်ႈသွၵ်ႈတဝ်ႁႃတီႉၺွပ်းဢဝ် ၵူၼ်းမိူင်းၼႂ်းပိုၼ်ႉတီႈ ဝၢၼ်ႈဢိူင်ႇ ၸႄႈဝဵင်းၵျွၵ်ႉမႄးလႄႈ ၼႂ်းဝဵင်းၵႂႃႇၸိူဝ်းၼႆႉ မီးၼပ်ႉႁူဝ်ပၢၵ်ႇၵေႃႉမၼ်း။ ၼႂ်းၼၼ်ႉပႃးတင်းၼၢင်းဢေးယိင်း ၽူႈၶဝ်ႈၸုမ်း ၶႅၵ်ႇလီပၢင်ၸႃႉတႆး ၼမ်ႉၶူင်းပရႁိတ ဝဵင်းၵျွၵ်ႉမႄးၵေႃႉၼိုင်ႈသေ ၼႂ်းမိူင်းဢၼ်ထုၵ်ႇၺႃးသိုၵ်းလွႆ TNLA တီႉၺွပ်းၵႂႃႇထတ်းၸႅတ်ႈသေ ၵုမ်းၶင်ဝႆႉ တေႃႇမိူဝ်ႈလဵဝ်ၵေႃႈ ဢၼ်ဢမ်ႇပႆႇပွႆႇပၼ်ၶိုၼ်းၼၼ်ႉ တိုၵ်ႉမီးထႅင်ႈတင်းၼမ် လႆႈႁူႉမီးၼင်ႇၼႆ ငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈဝႆႉ ၼႂ်းဝၼ်းထီႉ 25၊ 9 လိူၼ် ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ SSPP ႁဝ်းၶႃႈ ၸွႆႈလႆႈသင်၊ ၶူဝ်းၶဵဝ်ႁဝ်းၶႃႈ ၸွႆႈလႆႈသင်ၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ တေလႆႈၵႂႃႇၸွႆႈၸၢဝ်းၶိူဝ်းပိူၼ်ႈၶႃႈၼႃႈ။ ဢၼ်ပဵၼ်တႆးၼႆႉၵူၺ်းၶႃႈ လီလႆႈၸွႆႈထႅမ်။ ဢၼ်ၸၢဝ်းၶိူဝ်းပိူၼ်ႈၼၼ်ႉတႄႉ ႁႂ်ႈပိူၼ်ႈၸတ်းၵၢၼ်ၵၼ်ၵႂႃႇ။ ပေႃးဝႃႈ ဢၼ်ပဵၼ်ပိူၼ်ႈၼၼ်ႉ မၼ်းၵေႃႈပဵၼ်ၽူႈၶဵၼ်ႁဝ်း။ မၢၼ်ႈဢၼ်ယူႇဝႆႉၼႂ်းမိူင်းတႆးၼၼ်ႉ ဢၼ်မၼ်းႁၵ်ႉတႆးၼၼ်ႉ ႁႂ်ႈၶဝ်မၢင်ႉၵၼ်ၵူၺ်းၶဝ်။ ၵူၺ်းၵႃႈ ဢၼ်ၶဝ်ၸီႉၼႄပဝ်ႉမၢႆ တီႈဢၼ်ပဵၼ်ဝၢၼ်ႈတႆးၵျွင်းတႆး ဢၼ်သိုၵ်းလွႆ TNLA ၶဝ် လၢတ်ႈဝႃႈ ၸွမ်းတွင်းမုၼ်ၵဝ်ႇ သင်သိင်ၸႃႉၵႂႃႇၸိူဝ်းၼႆႉ ၵမ်ႈပႃႈၼမ် ၵူၼ်းမိူင်းတႆးပွတ်းႁွင်ႇ လုၵ်ႈလၢင်းၵၢင်တဝ်ႈတႆးႁဝ်းၶႃႈၵေႃႈ တိုၼ်းတေဢမ်ႇလၢတ်ႈၵႂၢမ်းတႆး၊ ၵမ်ႈပႃႈၼမ် တေလၢတ်ႈၵႂၢမ်းမၢၼ်ႈ။ ၸႃႉၼၼ်ႉၵေႃႈ လီလႆႈႁႂ်ႈၶဝ်ၺွပ်းၸွၵ်းၵႂႃႇလႃႈ၊ ဢမ်ႇပဵၼ်သင်။ ဢၼ်ၼၼ်ႉတႄႉ ဢမ်ႇလႆႈသႄႉၼႄး၊ သူၸဝ်ႈၵေႃႈ ဢမ်ႇလူဝ်ႇလႆႈၵႂႃႇၸွႆႈၵမ်ႉထႅမ်ၼႃႈ။ ဢၼ်ၼႆႉ မၼ်းပဵၼ်မႃးၸိူင်ႉၼႆၶႃႈ။ ဢၼ်ၼႆႉၵေႃႈ မႃးထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဝၼ်းထီႉ 25 လွင်ႈၵႅၵ်ႉသိုၵ်းမၢၼ်ႈၼႃႈၵမ်ႇ လမ်သႃထႅင်ႈယဝ်ႉၶႃႈ လွင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်မႃးတီႈ ငဝ်းလႅင်းႁုၼ်ႈမႂ်ႇ ထႅင်ႈပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိုၼ်ၽႄႈ ၸွႆႈပိုၼ်ၽႄႈလႄႈ ၸွႆႈသျႄးၵႂႃႇၼင်ႇႁိုဝ် လွင်ႈတၢင်းဢၼ်ပဵၼ်မႃးၸိူဝ်းၼႆႉ တေလႆႈထိုင်ၼွၵ်ႈမိူင်းလႄႈ လုမ်းၵမ်ႇၽႃႇၶဝ် ႁႂ်ႈပေႃးလႆႈႁူႉလႆႈႁၼ်။ ၽၢႆႇဢၼ်ၽၢႆႇၶၢဝ်ႇႁဝ်းၶႃႈ ဢၼ်လႅတ်းသႅဝ်းၼၼ်ႉၼႆ လီတေတႅမ်ႈတၢင်ႇပၢႆး ၽၢႆႇဢင်းၵိတ်ႉ ၽၢႆႇၶႄႇ လႄႈ ၽၢႆႇၼွၵ်ႈမိူင်း ၵူႈပၢႆးပၢႆးၼၼ်ႉၼႆ ၶႃႈႁဝ်းၶႂ်ႈတုၵ်းယွၼ်းထိုင် ၽူႈဢွၵ်ႇၶၢဝ်ႇႁဝ်းၶဝ် ဢၼ်မီးပၢႆးပိၺ်ႇၺႃႇ တၢင်းလႅတ်းသႅဝ်းၼွၵ်ႈမိူင်းၼၼ်ႉ ႁႂ်ႈတႅမ်ႈတၢင်ႇပၼ် ႁႂ်ႈပေႃးလႆႈႁူႉလႆႈႁၼ်ၵၼ်ၵႂႃႇထႅင်ႈၼႆၶႃႈၼေႃႈ။ သိုၵ်းမၢၼ်ႈၵၼ်ႉၸၼ်ဢွၼ်ႇယိင်း ပၢႆႈၽေးသိုၵ်း ဢႃႇယုပႆႇထိုင် ၼွၼ်းၼွမ်းၶႃႈ ပႆႇထိုင် 18 ၶႃႈတၢႆပႅတ်ႈသေ ဢမ်ႇၵႃး ယိုဝ်းတၢႆပႃးမႄႈလႄႈၼွင်ႉ တင်းၸဝ်ႈၸၢင်းပႃးၼိုင်ႈ ႁိမ်းဝၢၼ်ႈၼႃးဢၢႆႈၶၢၼ်ႉ။ ဝၼ်းထီႉ 25၊ 9 လိူၼ် ပီ 2025 ၼေႃႇႁၢၼ် ၵူၼ်းဝၢၼ်ႈသၢမ်ၵေႃႉမႄႈလုၵ်ႈ လႄႈ ၸဝ်ႈၸၢင်းၼိုင်ႈတူၼ် ဢၼ်ပၢႆႈၽေးသိုၵ်းၵႂႃႇယူႇဝႆႉ တီႈထဵင်ၼႂ်းသူၼ် ႁိမ်းဝၢၼ်ႈၼႃးဢၢႆႈၶၢၼ်ႉ ဢိူင်ႇၼႃးဢၢႆႈၶၢၼ်ႉ ဢၼ်မီးၽၢႆႇၸၢၼ်းဝဵင်းၵျွၵ်ႉမႄး ၽၢႆႇၸၢၼ်းဝဵင်းၵျွၵ်ႉမႄး ယၢၼ်ၵႆၵၼ်တင်းဝဵင်း ဢမ်ႇထိုင် 10 လၵ်းၼၼ်ႉ ၺႃးယိုဝ်းတၢႆ ၼႂ်းၼၼ်ႉ ပႃးတင်းဢွၼ်ႇယိင်း ဢႃႇယုပႆႇထိုင် 18 ၼၼ်ႉ ၺႃးသိုၵ်းမၢၼ်ႈၵၼ်ႉၸၼ် လူလၢႆသေ ၶႃႈတၢႆပႅတ်ႈ လႆႈႁူႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 24 ၵဝ်ႈလိူၼ် ပီ 2025 မိူဝ်ႈဝႃးၼႆႉ ၽွင်းယၢမ်းႁူဝ်ၶမ်ႈၼၼ်ႉ ၵူၼ်းဝၢၼ်ႈသၢမ်ၵေႃႉမႄႈလုၵ်ႈ ပႃႇလႅင်း ဢႃႇယု 48 လႄႈ လုၵ်ႈယိင်း ၼၢင်းတဵင်းသႃႇ တင်းလုၵ်ႈၸၢႆး ၸိုဝ်ႈၸၢႆးမွင်ႇ ႁူမ်ႈတင်းၸဝ်ႈၸၢင်းပႃးၼိုင်ႈ ဢၼ်ငိူင်ႉပၢႆႈၽေးလႄႈ ပၢႆႈၽေးၵႂႃႇယူႇဝႆႉ သုမ်ႉထဵင်ၼႂ်းသူၼ် ဢၼ်ယၢၼ်ၵႆတင်းဝဵင်း တင်းဝၢၼ်ႈၼႃးဢၢႆႈၶၢၼ်ႉ မွၵ်ႈၶိုင်ႈလၵ်း ဢၼ် မွၵ်ႈၶိုင်ႈလၵ်း ၵေႃႉပဵၼ်ၼၢင်းတဵင်းသႃႇၼၼ်ႉ လႆႈထုၵ်ႇၺႃးၸုမ်းသိုၵ်းမၢၼ်ႈ ၵၼ်ႉၸၼ်လူလၢႆသေ ၶႃႈႁႅမ်တၢႆ ၸဝ်ႈၸၢင်းလႄႈ ဢိၵ်ႇတင်းၵေႃႉပဵၼ်မႄႈ ၼွင်ႉၸၢႆးမၼ်းၵေႃႈ လႆႈထုၵ်ႇသိုၵ်းမၢၼ်ႈ ၼႃႈၵမ်ႇ ယိုဝ်းတၢႆပႃးထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈဝႃးၵၢင်ဝၼ်းၼၼ်ႉ သိုၵ်းမၢၼ်ႈၼႆႉ ႁွတ်ႈၽႅဝ်မႃး တီႈဝၢၼ်ႈၼႃးဢၢႆႈၶၢၼ်ႉသေ တီႈဝၢၼ်ႈၼၼ်ႉ ၵူၼ်းဝၢၼ်ႈၶဝ် ဢွၼ်ၵၼ်ပၢႆႈၽေး တိုၵ်ႉၵႂႃႇ ၶႆႈၸမ်မူတ်းၼၼ်ႉသေ ၵိုတ်းဝႆႉသၢမ်ၵေႃႉမႄႈလုၵ်ႈလႄႈ ၸဝ်ႈၸၢင်းပႃးၼိုင်ႈ လႆႈၵိုတ်းပႂ်ႉ တႃႇတေလုမ်းလႃးတူၺ်းထိုင်ၸဝ်ႈသြႃႇ ဢၼ်ဢမ်ႇယူႇလီၼႂ်းဝၢၼ်ႈၼၼ်ႉဢေႃႈ ဝႃႈၼႆ။ ယဝ်ႉသိုပ်ႇလၢတ်ႈထႅင်ႈဝႃႈ ဝၢႆးၼၼ်ႉ ၼႂ်းမႄႈလုၵ်ႈသၢမ်ၵေႃႉ မႄႈလုၵ်ႈၼၼ်ႉ သၢမ်ၵေႃႉမႄႈလုၵ်ႈၼၼ်ႉၵေႃႈ ဢၼ်လႆႈပၢႆႈၵႂႃႇသွၼ်ႈယူႇၼႂ်းသူၼ်ႁိမ်းဝၢၼ်ႈၼၼ်ႉ မႄႈလႄႈလုၵ်ႈၸၢႆး ထုၵ်ႇယိုဝ်းတၢႆတီႈသူၼ်ၵမ်းလဵဝ်သေ လုၵ်ႈယိင်းဢၼ်ပႆႇတဵမ်ဢႃႇယု 18 ၼၼ်ႉၵေႃႈ လႆႈၺႃးၵူၼ်းသိုၵ်းမၢၼ်ႈ မိူၵ်ႈလိူင်ႇ ၸိူဝ်းၼၼ်ႉ ၵၼ်ႉၸၼ်လူလၢႆသေ ၶႃႈတၢႆပႃးထႅင်ႈဢေႃႈ။ ၼႂ်းသူၼ်ဢၼ်ၶဝ်မႄႈလုၵ်ႈသၢမ်ၵေႃႉ ပၢႆႈၵႂႃႇသွၼ်ႈယူႇသဝ်းဝႆႉၼၼ်ႉၵေႃႈ လႆႈႁၼ်ပႃးတင်းၶူဝ်းၶွင်ဢၼ်ၵဵဝ်ႇၶွင်ႈၵၼ် ၵူၼ်းသိုၵ်းမၢၼ်ႈၶဝ်တူၵ်းဝႆႉ လႄႈ လၢတ်ႈ ယိုၼ်ယၼ်လႆႈဝႃႈ ပဵၼ်ၽီမိုဝ်းသိုၵ်းမၢၼ်ႈ ဢၢႆႈမိူၵ်ႈၵႅၵ်ႉၶဝ် ၵေႃႉလူင်းမိုဝ်းႁဵတ်းသၢင်ႈၵူၺ်းၶႃႈ။ လွင်ႈၶႃႈႁႅမ်တၢႆၵူၼ်းမိူင်းၽၵ်းၵႃႇလႄႈ သင်ႇၶႃႇၸဝ်ႈ ဢၼ်ၵဵဝ်ႇၶွင်ႈသင်တၢင်း ဢမ်ႇၵဵဝ်ႇၶွင်ႈသင်တၢင်းၵၢၼ်သိုၵ်းၼႆႉ သိုၵ်းၸုမ်းလႂ်ၵေႃႈယဝ်ႉ တိုၼ်းဢမ်ႇထုၵ်ႇလီပဵၼ်လႃးလႃးၶႃႈ လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼႆႉၵေႃႈ ဝၼ်းထီႉ 25 ၵဝ်ႈလိူၼ် ပီ 2025 ဝၼ်းမိူဝ်ႈၼႆႉၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ သိုၵ်းပလွင် TNLA ၶဝ် ၸိူဝ်းပၵ်းသဝ်းဝႆႉ ၸိူဝ်းဝၢၼ်ႈသၶၢၼ်းသႃႇၼၼ်ႉ ႁၢဝ်ႈႁႅင်းၸမ်သုတ်းဝၼ်းသေတႃႉ ၵူၺ်းၵႃႈ လွင်ႈတုမ်ႉတိူဝ်ႉလႄႈ လွင်ႈလူႉသုမ်း တီႈၼႂ်းဝၢၼ်ႈၼၼ်ႉတႄႉ ဢမ်ႇပႆႇႁူႉၸွမ်းၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ သိုၵ်းမၢၼ်ႈလႄႈ သိုၵ်းလွႆ TNLA ႁဵတ်းၵႅၵ်ႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶူဝ်းၶဵဝ် SSPP ပေႃးဢမ်ႇႁဵတ်းလွင်ႈပၢၵ်ႇတႃ သိုဝ်ႈတၢင်း ႁႂ်ႈၵူၼ်းမိူင်းလႆႈယူႇၵတ်းယဵၼ်ၵေႃႈ ပေႃးသိုၵ်းၵႂႃႇမူတ်းမူတ်းႁေၵေႃႈ ဢဝ်လုၵ်ႈမေးသူ ပၢႆႈၵႂႃႇယူႇပၢင်သၢင်းႁိုဝ် ဢမ်ႇၼၼ် ပၢႆႈၵႂႃႇယူႇၼေႇပျီႇတေႃႇၵေႃႈလီၶႃႈၼႃႈ။ ၼႂ်းမိူင်းတႆးၼႆႉ သူဢမ်ႇလူဝ်ႇယူႇယဝ်ႉ။ ပေႃးပၼ်ၵူၼ်းမိူင်းတႆးတုၵ်ႉၶ ဝႅၵ်ႇၵွင်ႈႁေ ႁဵတ်းၵိၼ်ၵၢၼ်ယူႇ ၼိူဝ်လင်ၵူၼ်းမိူင်း ၼႂ်းမိူင်းတႆးၼႆႉ ပေႃးၼႆၸိုင် ဢွၵ်ႇၵႂႃႇၶႃႈ။ ဢမ်ႇမီးၽႂ်တွၼ်ႈႁပ်ႉသူလႄႈ ဢမ်ႇမီးၽႂ်ၶႂ်ႈလၢတ်ႈထိုင်ၸိုဝ်ႈသူ။ ပေႃးဝႃႈသူၶျႃႉဝၢင်းၶိူင်ႈသူ ဢဝ်ၶိူင်ႈဢၼ်ၶူဝ်းသူ ဢၼ်ၶၢႆပၼ်တပ်ႉသိုၵ်းဝႃႉသေ မႃးတဝ်ႈယူႇၼႂ်းမိူင်းတႆးႁဝ်းၶႃႈၼၼ်ႉၵေႃႈ တေလႆႈဢွၼ်ၵၼ်လူင်လိုမ်းၵႂႃႇပႅတ်ႈဝႃႈ သိုၵ်းၶူဝ်းၶဵဝ် SSPP ၼႆႉ ယၢမ်ႈပဵၼ်ပူႇပႃႇတူင်ႇၼႂ်းမိူင်းတႆးၵူၺ်း ႁႂ်ႈမၼ်းပဵၼ်ၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ လၢတ်ႈသိုဝ်ႈသိုဝ်ႈ ဢမ်ႇမီးတီႈတေၵူတ်ႉဢဝ်ၶႃႈၼႃႈ။ ဢမ်ႇၸၢင်ႈဝႃႈႁိုဝ် မၼ်းတိူၵ်ႈတႄႉၶဝ်ၶႃႈ မၼ်းတိူၵ်ႈတႄႉၶဝ်ၶႃႈ။ လၢတ်ႈလီၵေႃႈၵႃႈၼႆႉ ဢမ်ႇလၢတ်ႈလီၵေႃႈၵႃႈၼႆႉၶႃႈ သိုၵ်းၶူဝ်းၶဵဝ်ၼႆႉ။ ပေႃးႁဝ်းၶႃႈမႃးတူၺ်းထႅင်ႈ ၼႂ်းၸႄႈဝဵင်းလၢႆးၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၸႄႈဝဵင်းလၢႆးၶႃႈၼၼ်ႉၵေႃႈ သိုၵ်းၶူဝ်းၶဵဝ် SSPP ဢထမ်ႇမတဵၵ်းတဵင်ၵဵပ်းသိုၵ်းမႂ်ႇထႅင်ႈ ႁၢဝ်ႈႁႅင်းၼႆၶႃႈၼေႃႈ။ ဢၼ်ၼႆႉတႄႉ ပေႃးဝႃႈယွၼ်းယဝ်ႉ ဢမ်ႇမီးၵူၼ်းၵႂႃႇသၢင်ႈပၼ် ပေႃးၼႆၸိုင် တေမိူဝ်းၺွပ်းဢဝ်ၵူၺ်း ၵၢင်ၶၢဝ်းလႂ်ၵေႃႈ ဢမ်ႇလႆႈလၢတ်ႈ၊ တေၶဝ်ႈမႃး ၵၢင်ၶမ်ႈၵၢင်ၶိုၼ်းႁိုဝ်ၼႆၵေႃႈ ဢမ်ႇလႆႈလၢတ်ႈ။ သင်ဝႃႈ ၶဝ်ႈၵႂႃႇႁႃၺွပ်း ၵၢင်ၶမ်ႈၵၢင်ၶိုၼ်း ပဵၼ်ၼႂ်းၼႃႈတီႈ ပျီႇသူႉၸိတ်ႉ ပေႃးၼႆၸိုင် သိုၵ်းပျီႇသူႉၸိတ်ႉ ဢၼ်တီႈယူႇၼႂ်းၼႃႈတီႈ ၶူဝ်းၶဵဝ်လႄႈ ပဵၼ်ၼႃႈတီႈသပ်းသွၼ်ႉၼၼ်ႉ ဢဝ်ၵွင်ႈသူလၼ်ႇလူတ်ႈပႅတ်ႈၵေႃႈ လီယူႇၶႃႈ၊ ဢမ်ႇမီးတၢင်းၽိတ်း။ ၵွပ်ႈပိူဝ်ႈၼၼ်လႄႈ ၶၢဝ်းၶိင်ႇဢၼ်ပိူၼ်ႈၼွၼ်းၼႆႉတႄႉ မၼ်းပဵၼ်ၶၢဝ်းယၢမ်းၵူၼ်းၼွၼ်းလႄႈ ပွင်ႇဝႃႈ ၵႂႃႇႁႃလၵ်ႉႁႃၸူၼ်ၵၼ်ၼၼ်ႉၵေႃႈ ယိုဝ်းတၢႆပႅတ်ႈၶႃႈ။ ၵႂႃႇၶိုၼ်ႈႁိူၼ်းၽႂ်ၵေႃႈ ယိုဝ်းတၢႆပႅတ်ႈႁိူၼ်းၼၼ်ႉၶႃႈၼႃ။ ဢၼ်ၼႆႉၵေႃႈ ပဵၼ်ၸီးၵၢၼ်းပၵ်းပိူင်လုမ်းၵမ်ႇၽႃႇၶႃႈ။ ဢမ်ႇၸႂ်ႈၸီးၵၢၼ်းၸူၼ်ႁေ တေဢဝ်ၵွင်ႈႁေ ႁႃပေႉၵိၼ်ၵူၼ်းမိူင်းတႆး ဢမ်ႇၸႂ်ႈၶႃႈၼႃ၊ ဢမ်ႇၸႂ်ႈၶႃႈ။ လွင်ႈၼႆႉ တေႁဵတ်းၸိူင်ႉႁိုဝ် တေႁဵတ်းၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶွင်ၶၢဝ်ႇၸၢႆးဝၼ်း ၼႂ်းဝၼ်းမိူဝ်ႈၼႆႉ။ ၶၢဝ်းယၢမ်းဢၼ်တီႈၶႃႈႁဝ်းလႆႈလၢတ်ႈၵႂႃႇၸိူဝ်းၼႆႉၼႆႉ မၼ်းပဵၼ်ဝႆႉၸိူင်ႉႁိုဝ် မီးဝႆႉၸိူင်ႉႁိုဝ် ဢၼ်လႂ်ဢမ်ႇပွင်ႇၸႂ်ၵေႃႈ ၶိုၼ်းတၵ်ႉထၢမ်မႃးလႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေသိုပ်ႇမႃးထႅင်ႈ ၶၢဝ်ႇလႅၼ်လိၼ်မိူင်းမၢၼ်ႈလႄႈထႆးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းယၢင်းလႄႈသိုၵ်းမၢၼ်ႈ ယိုဝ်းၵၼ်ႁၢဝ်ႈႁႅင်းလႄႈ မၢၵ်ႇလူင်ၼၼ်ႉ မႃးတူၵ်းသႂ်ႇၽၢႆႇထႆး တူၵ်းမႃးၽင်ႇထႆးၼိုင်ႈလုၵ်ႈ ၼႂ်းပိုၼ်ႉတီႈသူၼ်ပႃႇ လႆႈတွၼ်းသႆး ဢမ်းၽိူဝ်းမႄႈသွတ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်တၢင်းမႄႈသွတ်ႇ ၸင်ႇဝတ်ႉတၢၵ်ႇ ဢၼ်ၼၼ်ႉၵေႃႈ ပႆႇလႆႈႁူႉ။ ၵူၺ်းၵႃႈ တၢင်းၵမ်ႇပေႃးတီးယႃးလႄႈထႆးၵေႃႈ ပႆႇၵတ်းယဵၼ်လႆႈလႄႈ ဢၼ်ၼႆႉတေပဵၼ်မႃး လွင်ႈတၢင်းဝႃႈ ၵၢၼ်လုၵ်ႉၽိုၼ်ႉ ႁိုဝ် ၵၢၼ်တိုၵ်းတေႃးပႅတ်ႈ ၸုမ်းၵျႃႇၽႅၼ်ႉလႄႈ ၸုမ်းၶႄႇမေႃလႅၼ်ၸိူဝ်းၼႆႉ တေမီးၼႂ်းမိူင်းၵမ်ႇပူးၶျႃး လႄႈ မိူင်းၶမဵၼ် ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မိူင်းၶမဵၼ်ၼၼ်ႉ ပႆႇၵတ်းယဵၼ် သမ်ႉလၢမ်းမႃးထႅင်ႈ တၢင်းလႅၼ်လိၼ်မိူင်းမၢၼ်ႈ ပဵၼ်သိုၵ်းယၢင်းလႄႈသိုၵ်းမၢၼ်ႈ တၢပ်ႈၵၼ်သေ မၢၵ်ႇၼၼ်ႉ သမ်ႉလႆႈမႃးတူၵ်းသႂ်ႇ ၼႂ်းၽင်ႇထႆး။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇ။ ထႆးၼႆႉၵေႃႈ မီးၼမ်ႉၸႂ်လီ၊ ပီႈၼွင်ႉထႆးၵေႃႈ မီးၼမ်ႉၸႂ်လီသေ ပႂ်ႉႁပ်ႉဢဝ်ၵူၼ်းၵူႈမိူင်းမိူင်း မႃးႁဵတ်းႁႃၵိၼ်ၵၢၼ်လဵင်ႉတွင်ႉ ယူႇၼႂ်းမိူင်းထႆးၼႆႉ။ ၵူၺ်းၵႃႈ မိူင်းဢၼ်ပဵၼ်မိူင်းၵမ်ႇပူးၶျႃး ႁိုဝ် မိူင်းၶမဵၼ်ၼၼ်ႉတႄႉ မၼ်းပဵၼ်တီႈလူင်ပွင်ၸိုင်ႈၶဝ်ၵူၺ်း။ ၵူၼ်းမိူင်း ၽၵ်းၵႃႈၵူၼ်းမိူင်းၶဝ်တႄႉ ပဵၼ်ဢၼ်မႆႈၸႂ်ၸွမ်းၶဝ်ယူႇ။ ၵူၺ်းၵႃႈဝႃႈ မႆႈၸႂ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းပိူၼ်ႈ မိူင်းတေႃႇမိူင်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ႈမႃးၼမ်သေပိူၼ်ႈမူတ်းမူတ်းၼႆႉ တေပဵၼ်မိူင်းၵမ်ႇပူးတီးယႃး လႄႈ မိူင်းၵမ်ႇပူးတီးယႃး ႁိုဝ် မိူင်းၶမဵၼ်ၼၼ်ႉ လႄႈ မိူင်းမၢၼ်ႈၼႆႉ ၵူၼ်းမိူင်းမၢၼ်ႈၼၼ်ႉ မၼ်းႁူမ်ႈပႃးတႆးႁဝ်းၶႃႈၽွင်ႈ ၼပ်ႉႁူဝ်သႅၼ်မၼ်းၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇတႄႉတႄႉဝႃႈဝႃႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းဢၼ်ပွတ်းပွတ်းဢွၼ်ႇၼႆႉသေ